သိုၵ်း SSPP လႄႈ သမ်ႉတင်း တပ်ႉသိုၵ်းၵူဝ်းၵၢင်ႉၶဝ် ၶဵင်ႈၶႅင်ၵၼ် သိုၵ်းၵၼ် တၢင်းပွတ်းၼမ်ႉမႃႉထႅင်ႈ။ မႂ်ႇသုင်တင်းသဵင်ႈၶႃႈ။ ၼႂ်းဝၼ်းမိူဝ်ႈၼႆႉ တူၵ်းမႅၼ်ႈယူႇ ဝၼ်းထီႉ 27 လိူၼ်မေႇ ပီ 2025 ဝႃႈၸိူင်ႉၼင်ႇၼႆၶႃႈလႄႈ ႁဝ်းၶႃႈၶဝ် ဢွၼ်ၵၼ်မႃးထွမ်ႇတူၺ်း ၶၢဝ်ႇငၢဝ်းတၢင်း ၼႂ်းၸႄႈဝဵင်းသီႇပေႃႉၼႆႉၽွင်ႈၶႃႈၼေႃႈ။ ၵူၼ်းၼႂ်းပိုၼ်ႉတီႈ ပွတ်းတွၼ်ႈၼမ်ႉမႃႉ ၼႂ်းၸႄႈဝဵင်းသီႇပေႃႉၶဝ်ၼၼ်ႉ လႆႈမွၵ်ႇလၢတ်ႈၼႄဝႆႉဝႃႈ ယူႇတီႈၽၢႆႇတပ်ႉသိုၵ်းၵူဝ်းၵၢင်ႉ MNDAA ၶဝ်လႄႈ သမ်ႉတင်း တပ်ႉသိုၵ်း SSPP ၶဝ်ၼႆႉၼႆႉ လႆႈၶဵင်ႈၶႅင်ၵၼ် သိုၵ်းတေႃႇၵၼ်ထႅင်ႈ ၼႂ်းပွတ်းတွၼ်ႈၼၼ်ႉ ဝႃႈၼင်ႇၼႆၶႃႈဢေႃႈ။ မိူဝ်ႈဝၼ်းထီႉ 25 လိူၼ်မေႇ ပီ 2025 ၼႆႉ ယူႇတီႈၽၢႆႇတပ်ႉသိုၵ်း SSPP ၶဝ် ၽိူမ်ႉထႅမ်ဢဵၼ်ႁႅင်းၵူၼ်းၶဝ် မႃးတၢင်းၶူဝ်ၼၢင်းၽႃႉ ႁိမ်းၸမ်ၼမ်ႉမႃႉၼၼ်ႉ ဝႃႈၼင်ႇၼႆၶႃႈဢေႃႈ။ ပိူဝ်ႈတႃႇတေမႃးဢဝ်ၶိုၼ်း တပ်ႉၶဝ် ၸိူဝ်းဢၼ်လႆႈပွႆႇလုတ်ႈမိုဝ်းပၼ် တပ်ႉသိုၵ်းၵူဝ်းၵၢင်ႉ MNDAA ၶဝ်ၼၼ်ႉ ဝႃႈၼင်ႇၼႆၶႃႈဢေႃႈ။ ၵူၼ်းၼႂ်းပိုၼ်ႉတီႈၶဝ် လႆႈမွၵ်ႇလၢတ်ႈၼႄဝႃႈ သင်ၶဝ်တင်းသွင်ၽၢႆႇ ဢုပ်ႇၵုမ်ၵၼ်လႆႈတႄႉၵေႃႈ တေဢမ်ႇမီးပၢင်တိုၵ်းသင်။ ၵူၺ်းၵႃႈ ဝႃႈၼၼ်ဝႆႉသေတႃႉၵေႃႈ သင်ဝႃႈၶဝ်တင်းသွင်ၽၢႆႇၼႆႉ ဢမ်ႇဢုပ်ႇၵၼ်လႆႈ ပေႃးၼႆၸိုင် ၸၢင်ႈၶႄပဵၼ်ပၢင်တိုၵ်းၸူးၵၼ်ယူႇ ဝႃႈၼင်ႇၼႆၶႃႈဢေႃႈ။ မိူဝ်ႈပူၼ်ႉမႃး ၼႂ်းလိူၼ်ဢေႇပရႄႇ ၸမ်သဵင်ႈၸိူဝ်းၼၼ်ႉတႄႉ ယူႇတီႈၽၢႆႇတပ်ႉၸုမ်းၵူဝ်းၵၢင်ႉ MNDAA ၶဝ်ၼႆႉ ဢဝ်တင်းသိုၵ်းၶဝ်သေ မႃးႁိမ်ဢဝ်ၼႃႈတီႈ SSPP ၶဝ်ၵႂႃႇ မိူၼ်ၸိူင်ႉၼင်ႇ သႅင်ၵႅဝ်ႈလႄႈ ယဝ်ႉၵေႃႈ ႁၢင်ၼႃးၶဝ်လႄႈ ၸိူဝ်းၼႆႉ ဝႃႈၼင်ႇၼႆၶႃႈဢေႃႈ။ ၵူၺ်းၵႃႈ ၼႂ်းၶၢဝ်းယၢမ်းၼႆႉသမ်ႉ မိူၼ်ၸိူင်ႉၼင်ႇ ပွတ်းတွၼ်ႈၸိူဝ်းၼၼ်ႉၼၼ်ႉ ယူႇတီႈၽၢႆႇ SSPP ၶဝ်သမ်ႉ တုၵ်းယွၼ်းၶိုၼ်း ဝႃႈၼင်ႇၼႆၶႃႈဢေႃႈ။ ၼႂ်းပွတ်းတွၼ်ႈၸိူဝ်းၼႆႉၼႆႉ ပဵၼ်ပိုၼ်ႉတီႈဢၼ်တပ်ႉသိုၵ်း SSPP ၶဝ် ၵုမ်းၵမ်မႃးဝႆႉၸဵမ်လႂ် လိူဝ်သေၼၼ်ႉဢမ်ႇၵႃး ဝၢၼ်ႈၸိူဝ်းၼႆႉၵေႃႈ ပဵၼ်ဝၢၼ်ႈတႆး တင်းၼမ်တင်းလၢႆၼၼ်ႉၶႃႈယဝ်ႉ။ ၼႂ်းပွတ်းတွၼ်ႈၼႆႉသမ်ႉ မီးၶူဝ်းၶွင်ၼိူဝ်ၼမ်ႉတႂ်ႈလိၼ် မိူၼ်ၸိူင်ႉၼင်ႇ ထၢၼ်ႇႁိၼ်ၸိူဝ်းၼႆႉလႄႈ ယူႇတီႈၽၢႆႇတပ်ႉၸုမ်းၵူဝ်းၵၢင်ႉ MNDAA ၶဝ် ၶႂ်ႈလႆႈပွတ်းတွၼ်ႈၼႆႉသေ ၸင်ႇဢဝ်သိုၵ်းၶဝ်မႃးႁိမ်ၸိงဢဝ်ၼၼ်ႉၶႃႈယဝ်ႉ။ မိူဝ်ႈၼႂ်းႁူဝ်လိူၼ်မေႇၸိူဝ်းၼၼ်ႉတႄႉၵေႃႈ ယူႇတီႈႁူဝ်ၼႃႈၶဝ်တင်းသွင်ၽၢႆႇၼႆႉ လႆႈၵႂႃႇႁူပ်ႉထူပ်းဢုပ်ႇဢူဝ်းၵၼ် ၵႃႈတီႈပၢင်သၢင်းပုၼ်ႉ ဝႃႈၼင်ႇၼႆၶႃႈဢေႃႈ။ ယူႇတီႈၸုမ်း FPNCC ၶဝ်သေ လၢတ်ႈၵႂႃႇဝႃႈ ႁႂ်ႈတပ်ႉၸုမ်းၵူဝ်းၵၢင်ႉ MNDAA ၶဝ်ထွႆပၼ် မိူၼ်ၸိူင်ႉၼင်ႇ သႅင်ၵႅဝ်ႈလႄႈသင် ႁၢင်ၼႃးလႄႈသင် ၸိူဝ်းၼႆႉ ပၼ်ၵႂႃႇ ဝႃႈၼင်ႇၼႆၶႃႈဢေႃႈ။ ၼႂ်းပွတ်းတွၼ်ႈၼမ်ႉမႃးၼႆႉ ၵူၺ်းၵႃႈ ဝႃႈၼၼ်သေတႃႉၵေႃႈ ယူႇတီႈၽၢႆႇတပ်ႉၸုမ်း MNDAA ၵူဝ်းၵၢင်ႉၶဝ်ၼႆႉသမ်ႉ ၶိုၼ်းမွၵ်ႇဝႃႈ တပ်ႉသိုၵ်း SSPP ၶဝ် ၸိူဝ်းဢၼ်မီးဝႆႉယူႇ တႄႇမူႇၸေႊ မႃးတေႃႇပေႃးထိုင်လႃႈသဵဝ်ႈ ၸိူဝ်းၼႆႉၼႆႉ ႁႂ်ႈထွႆလူင်းမႃးမူတ်းမူတ်း ဝႃႈၼင်ႇၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈ ၶေႃႈတုၵ်းယွၼ်းၶဝ် သၢၼ်ၶတ်းၵၼ်ဝႆႉၼင်ႇၼႆလႄႈ ၵၢၼ်ဢုပ်ႇဢူဝ်းၶဝ်ၼၼ်ႉၵေႃႈ ဢမ်ႇပဵၼ်ပၢင်မႃး ဝႃႈၼင်ႇၼႆၶႃႈဢေႃႈ။ ၸွမ်းၼင်ႇႁူဝ်ၶေႃႈၶၢဝ်ႇ ဢၼ်မီးဝႆႉဝႃႈ တပ်ႉၸုမ်း SSPP လႄႈ သမ်ႉတင်း တပ်ႉၸုမ်းၵူဝ်းၵၢင်ႉၶဝ် ၶဵင်ႈၶႅင်ၵၼ် သိုၵ်းတေႃႇၵၼ် တီႈၼမ်ႉမႃႉထႅင်ႈၼႆၼၼ်ႉ တေသုတ်းယဝ်ႉၵႂႃႇတီႈၼႆႈယဝ်ႉၶႃႈ။ လိုၼ်းသုတ်း ယွၼ်းသူးႁႂ်ႈ ၽူႈပႂ်ႉပၼ်ဢဵၼ်ပၼ်ႁႅင်းၶဝ် တင်းမူတ်းတင်းသဵင်ႈ ႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်ၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။